မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ဢွၼ်ႇယိင်း ၵႂႃႇဢႅဝ်ႇၵႂႃႇလႄႇ ၸွမ်းဢူၺ်းၵေႃႉၼႆႉၶႃႈ။ ၵူၺ်းၵႃႈဝႃႈ ထုၵ်ႇၺႃး ၽူႈၸၢႆးလၢႆလၢႆၵေႃႉ လွမ်ဢဝ်ယႃႈယႃ သႂ်ႇလေႃးၼမ်ႉပၼ်ၵိၼ်ယဝ်ႉ ၵၼ်ႉၸၼ်လူလၢႆ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈထီႉ 3 ပီ 2025 မီးၵေႃႉပဵၼ်မႄႈဢွၼ်ႇယိင်း ဢေး ၼႆႉဢေႃႈ လၢတ်ႈၼႄ တီႈၽူႈသိုဝ်ႇၶၢဝ်ႇၶဝ် ဝၢႆးသေ လုၵ်ႈယိင်းမၼ်းၼၢင်း ဢႃႇယုလႆႈ 13 ပီ ထုၵ်ႇၺႃး ၸုမ်းဢူၺ်းၵေႃႉဢူၺ်းသေႇၶႃႈၼေႃႈ ဢွၼ်ၵႂႃႇလႄႇၵႂႃႇဢႅဝ်ႇ တီႈႁိူၼ်း ယဝ်ႉၵေႃႈ လႆႈႁၢႆတူဝ်ၵႂႃႇ 2 ၶိုၼ်း 3 ဝၼ်းၶႃႈ။ မၼ်းၼၢင်းၵေႃႈ မႆႈဢူၵ်းမႆႈၸႂ်ႁေ လႆႈၵႂႃႇတိူင်ႇလၢတ်ႈ တီႈႁူင်းပလိၵ်ႈ ၶမ်းပႃႇလၢႆ ဢိူင်ႇၶမ်းပႃႇလၢႆ ၸႄႈဝဵင်းမိူင်း ၸႄႈတွၼ်ႈမုၵ်ႉတႁၢၼ် မိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 ပီ 2025 ၼႆႉဢေႃႈ။ ပေႃးယဝ်ႉၵေႃႈ ပိုၼ်ၽၢဝ်ႇၼႂ်း ဢႅပ်ႉပလီႇၶေးသျိၼ်း သီသွမ်ႇပႃးၼၼ်ႉၶႃႈၼႃႇ။ ၽိူဝ်ႇဝႃႈ ထိုင်မႃးဝၼ်းထီႉ 8 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းမွၵ်ႈ 11 မူင်းၼႆႉၵေႃႈ လႆႈမီးၵူၼ်းဢဝ်လုၵ်ႈမႃးသူင်ႇ တေလႆႈဝႃႈ လုၵ်ႈမၼ်းၼၢင်းႁေ ယဝ်ႉၵေႃႈ ဢူၺ်းၵေႃႉလုၵ်ႈမၼ်းၼၢင်း ထႅင်ႈသွင်ၵေႃႉ မႃးသူင်ႇတီႈၵၢင်မူႇဝၢၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 3 ပီ 2025 ၼၼ်ႉၶႃႈၼေႃႈ မၼ်းၼၢင်းၼႆႉၵေႃႈ လႆႈဢွၼ်လုၵ်ႈယိင်း လႄႈတင်းဢူၺ်းၵေႃႉလုၵ်ႈယိင်းမၼ်းၼႆႉၶႃႈ ၵႂႃႇၵူတ်ႇထတ်းတီႈႁူင်းယႃ။ ၽိူဝ်ႇဝႃႈ ၵႂႃႇၵူတ်ႇထတ်းတီႈႁူင်းယႃၼႆယဝ်ႉၼႆၵေႃႈ ႁူပ်ႉထူပ်းႁၼ်ဝႃႈ ၼႂ်းတူဝ်ၶိင်းၶဝ်ၼၼ်ႉၶႃႈၼႃႇ မီးဝႆႉပႃးသၢၼ်ယႃႈမဝ်းၵမ် ပေႃးယဝ်ႉၵေႃႈ မီးႁွႆးထုၵ်ႇၵၼ်ႉၸၼ်လူလၢႆ တင်းသၢမ်ၵေႃႉ ၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ ၵေႃႉပဵၼ်မႄႈတႄႉၵေႃႈ မႆႈဢူၵ်းမႆႈၸႂ်ၼႃႇဝႃႈ ၵူၼ်းႁၢႆႉတီႈဢၼ်ႁဵတ်းတီႈလုၵ်ႈဢွၼ်ႇယိင်းၸိူဝ်းၼႆႉၼႆႉ တေပၢႆႈလွတ်ႈၵႂႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ၸဝ်ႈၼႃႈတီႈၶဝ်ၵေႃႈလၢတ်ႈဝႃႈ ပေႃးဝႃႈ ဢမူႉၶတီႇၸိူင်ႉၼႆတႄႉၵေႃႈ မၼ်းတေလႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈႁႄႉၼႆၼေႃႈ။ မၼ်းၼၢင်းတႄႉၵေႃႈ မႆႈၸႂ်ဝႃႈ ၵူဝ်မၼ်းဢမ်ႇၶိုတ်းတၼ်း ၵူဝ်ၵူၼ်းႁၢႆႉၼႆႉ လႅၼ်ႈပၢႆႈၵႂႃႇလွတ်ႈဢွၼ်တၢင်း ဝႃႈႁႄႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈႁႂ်ႈဢၼ်ၽူႈမီးပုၼ်ႈၽွၼ်းၶဝ် မႃးပၵ်းၸႂ်သေဢေႃႈၵေႃႈ ၸွႆႈပၼ်ဢမူႉၶတီႇလွင်ႈၼႆႉသေၵမ်း ဝႃႈၼင်ႇၼႆ။ ယွၼ်ႉပိူဝ်ႈဝႃႈ ၸုမ်းၵူၼ်းတီႈဢၼ်မႃးႁပ်ႉလုၵ်ႈယိင်းမၼ်းၼၢင်းၵႂႃႇၼၼ်ႉၶႃႈၼႃႇ ၵေႃႈတေမီးၵၼ်ယူႇမွၵ်ႈႁႃႈၵေႃႉ ၸိူင်ႉၼႆၶႃႈဝႃႈ။ တေမီးၵူၼ်းၼုမ်ႇ ယဝ်ႉၵေႃႈ သႅၼ်းၵူၼ်းဢႃႇယုယႂ်ႇ ဢႃႇယုမွၵ်ႈ 30 ၸိူင်ႉၼႆၵေႃႈ မီးပႃးၼႆဢေႃႈ။ ဢွၼ်ႇယိင်းဢေး လၢတ်ႈၼႄဝႃႈ မၼ်းၼၢင်းႁေ လႄႈတင်းဢူၺ်းၵေႃႉၶႃႈ ၶဝ်ၼႆႉၵေႃႈ လႆႈၶိၼ်းၵၼ် ၼင်ႈလဵၼ်ႈတီႈႁိူၼ်းၼေႃႈ။ မိူဝ်ႈၽွင်းၼၼ်ႉၼၼ်ႉဝႃႈ မီးဢွၼ်ႇယိင်းဢႃႇယု 11 ပီၶႃႈ လႆႈသိုပ်ႇၾူၼ်းႁႃၸူႉမၼ်း ဢၼ်မီးၸိုဝ်ႈဝႃႈ ၼၢႆးဝိၼ်း ဢႃႇယုလႆႈ 20 ပီ။ ၵမ်းၼႆႉၼႆႉၵေႃႈ ၸူဝ်းၵၼ်ၵႂႃႇၵိၼ် မၼ်းၸင်ႇဝႃႈ ၵႂႃႇၵိၼ်ၵျေႃႇတီႈႁိူၼ်းႁႄႉၼႆၼေႃႈ။ ၵမ်းၼၼ်ႉ ၶဝ်ၼႆႉၵေႃႈ ၶိၼ်းၵၼ် မႃးႁပ်ႉၵႂႃႇလႄႈသင်သင်လႄႈ ႁႄႉၼႆၼၼ်ႉၶႃႈၼႃႇၼေႃႈ။ ဢွၼ်ႇယိင်းပီႈ ဢႃႇယု 11 ၵေႃႈ ၸူဝ်းဢူၺ်းၵေႃႉ မႃးလႄႈ ၵႂႃႇၸွမ်းၵၼ် ၵႂႃႇႁိူၼ်းၸူႉႁဝ်း သင်သင် ႁႄႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁဵတ်းၼၼ်ႁေၵေႃႈ ၶဝ်ၵေႃႈၵႂႃႇၸွမ်းၵၼ်ၶႃႈၼႃႇ။ မီးဢွၼ်ႇယိင်းဢႃႇယု 13 ႁေ 11 ႁေ 12 ႁေ ၼႆႉၼႆႉ ၶဝ်ၵေႃႈၸူဝ်းၵၼ် ၶဝ်ၵေႃႈတူၵ်းလူင်းၵၼ်။ ၽိူဝ်ႇဝႃႈထိုင်မႃးမွၵ်ႈ 7 မူင်းၵၢင်ၶမ်ႈၼႆႉၼႆႉၵေႃႈ မီးလူတ်ႉၶိူင်ႈသွင်လမ်းၶႃႈၼေႃႈ မႃးႁပ်ႉၶဝ် မႃးႁပ်ႉၶဝ်တီႈၼႃႈႁူင်းႁဵၼ်း ဝၢၼ်ႈသၢမ်ၶႃ ဢိူင်ႇၶမ်းပႃႇလၢႆ ၸႄႈဝဵင်းမိူင်း ၸႄႈတွၼ်ႈမုၵ်ႉတႁၢၼ်ႁေ ပေႃးယဝ်ႉၵေႃႈ ၶဝ်ၵေႃႈၵႂႃႇထိုင်တီႈႁိူၼ်းၼၢႆးဝိၼ်း ဢၼ်ဝႃႈၼၼ်ႉၶႃႈ။ ၽိူဝ်ႇဝႃႈၵႂႃႇထိုင်တီႈႁိူၼ်းလင်ၼၼ်ႉၼႆၼႆႉလႄႈ ၵေႃႈႁူပ်ႉထူပ်းႁၼ်ၽူႈၸၢႆး မီးထႅင်ႈသၢမ်ၵေႃႉၼႆၶႃႈၼေႃႈ။ ၸိူဝ်းၶဝ်ၼႆႉၵေႃႈ ၼင်ႈႁေၵေႃႈ သူၸမ်ယႃႈမဝ်းၵမ်ယူႇၸိူင်ႉၼႆၶႃႈ။ ၵမ်းၼၼ်ႉၼႆႉၵေႃႈ ႁွင်ႉၸိူဝ်းၶဝ်မႃးၵိၼ်ၶဝ်ႈ မႃး မႃး မႃးၵိၼ်ၶဝ်ႈၵိၼ်ႁၢင်ႈၸွမ်းၵၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ဢွၼ်ႇယိင်း ဢႃႇယု 13 ႁေ ႁူမ်ႈပႃးထႅင်ႈ ဢူၺ်းၵေႃႉ ဢႃႇယု 12 ပီ ၼၼ်ႉ ၶဝ်ၼႆႉၵေႃႈ ၵိၼ်ၶဝ်ႈၼေႃႈ ၵိၼ်ၶဝ်ႈၵိၼ်ၼမ်ႉၵိၼ်ႁၢင်ႈ ၵုမ်းၵၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈ ၵိၼ်ၶဝ်ႈၵိၼ်ၼမ်ႉၵႂႃႇယဝ်ႉၼႆၵေႃႈ မၼ်းၼၢင်းၵေႃႈ ဢမ်ႇႁူႉတူဝ်ၼႃႇ ဢမ်ႇႁူႉဝႃႈ ၵိူတ်ႇဢီႈသင်ၶိုၼ်ႈယဝ်ႉ ႁဵတ်းၼႆၶႃႈ။ ၽိူဝ်ႇဝႃႈ တိုၼ်ႇမႃးထႅင်ႈၵမ်းၵေႃႈ ပဵၼ်ဝၢႆးဝၼ်း 2 မူင်း ၶွင်ဝၼ်းထီႉ 7 ယဝ်ႉ ၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ၶႂ်ႈပွၵ်ႈႁိူၼ်းၼႃႇ ၵူၺ်းၵႃႈဝႃႈ ဢမ်ႇမီးၽႂ်လႆႈမႃးသူင်ႇႁေလႄႈ မၼ်းၼၢင်းၵေႃႈ ၼွၼ်းတီႈၼၼ်ႈထႅင်ႈၶိုၼ်းၼိုင်ႈ။ ၽိူဝ်ႇဝႃႈ ထိုင်မႃးၵၢင်ၸဝ်ႉ ဝၼ်းထီႉ 8 လိူၼ်ထူၼ်ႈ 3 ၶႃႈၼေႃႈ ၵေႃႈမီးၵူၼ်းမႃးတီႈႁိူၼ်းၶွင်ၼၢႆးဝိၼ်းၼၼ်ႉ ပေႃးယဝ်ႉၵေႃႈ လၢတ်ႈၼၢႆးဝိၼ်းဝႃႈ ႁႂ်ႈဢဝ်ၽူႈယိင်းၸိူဝ်းၼႆႉ ၵႂႃႇသူင်ႇတီႈႁိူၼ်း ႁႂ်ႈဝႃႈ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈတိူင်ႇလၢတ်ႈပလိၵ်ႈယဝ်ႉ ႁဵတ်းၼႆၼေႃႈ။ ၵမ်းၼႆႉ ဢၼ်ပဵၼ်ၼၢႆးဝိၼ်း လႄႈတင်း ၸုမ်းၸိူဝ်းဢူၺ်းၵေႃႉမၼ်းၵေႃႈ လႆႈဢွၼ်ဢဝ်ၼၢင်းယိင်းဢွၼ်ႇၸိူဝ်းၼႆႉ ၵႂႃႇသူင်ႇတီႈၵၢင်မူႇဝၢၼ်ႈ ႁဵတ်းၼႆဢေႃႈ။ ဢေႃႈၶႃႈ ၵဵဝ်ႇၵပ်းဝႆႉလွင်ႈၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်သၢၵ်ႈသေႇလၵ်းထၢၼ်မၼ်းသေ ဢေႃႈၵေႃႈ တေႁွင်ႉၵူၼ်းတီႈၵဵဝ်ႇၶွင်ႈ ၵူၼ်းႁဵတ်းၽိတ်းၸိူဝ်းၼႆႉ မႃးတွင်ႈမႃးထၢမ် ႁႂ်ႈပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်သိုဝ်ႇၶၢဝ်ႇထႆးဢွၵ်ႇဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈ လွင်ႈၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇတႄႉတႄႉၶႃႈၼေႃႈ။ တွၼ်ႈတႃႇၽႂ်လႂ်တီႈမီးလုၵ်ႈယိင်း လၢၼ်ယိင်းလႄႈ ၸိူဝ်းၼႆႉၶႃႈၼေႃႈ ၵေႃႈႁႂ်ႈလႆႈၾၢင်ႉၼမ်ၼမ်ၼႃႇ ၵႂႃႇလႄႇၵႂႃႇဢႅဝ်ႇ ၵႂႃႇဢႅဝ်ႇၸွမ်းဢူၺ်းၵေႃႉ ၵႂႃႇႁိူၼ်းဢူၺ်းၵေႃႉ ဝႃႈသင်ဝႃႈၸိူဝ်းၼႆႉၼႆႉ ဢမ်ႇသင်ထုၵ်ႇၶႃႈၼေႃႈ။ မၼ်းၵေႃႈၸၢင်ႈ ၵျႃႉၽေး ၸၢင်ႈပဵၼ်ၽေးလႆႈ ပေႃးဝႃႈမၼ်းပဵၼ်ၵႂႃႇၸိူင်ႉၼႆယဝ်ႉ ၸၢတ်ႈပၢၼ်ၼႆႉ မၼ်းၵေႃႈဢဝ်ၶိုၼ်းဢမ်ႇလႆႈယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉၶႃႈ လႆႈႁၢင်ႈႁႅၼ်းမႃးပႃး လွင်ႈတီႈဢၼ် ပေႃႈမႄႈထုၵ်ႇလီလႆႈလၢတ်ႈၼႄပၼ် လုၵ်ႈယိင်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ၶေႃႈထီႉၼိုင်ႈၼႆၶႃႈ ႁႂ်ႈလၢတ်ႈၼႄပၼ်လုၵ်ႈယိင်းတူဝ်ၸဝ်ႈၵဝ်ႇဝႃႈ လွင်ႈလၵ်းလႅမ်ၼႆႉ ဢမ်ႇလွင်ႈလိူဝ်သေလွင်ႈတၢင်းႁၢင်ႈလီဝႃႈ။ သွၼ်ႁႂ်ႈလုၵ်ႈႁူႉဝႃႈ တၢင်းႁၢင်ႈလီ ၼႃႈတႃႁၢင်ႈလီႁၢင်ႈငၢမ်းၼႆႉ မၼ်းပဵၼ်ၽၢႆႇၼွၵ်ႈၵူၺ်း။ ပေႃးဝႃႈဢႃႇယုယႂ်ႇၵႂႃႇ မၼ်းၵေႃႈၸၢင်ႈမူတ်းသဵင်ႈၵႂႃႇဝႃႈ။ တီႈဢၼ်လမ်ႇလွင်ႈလႄႈ ႁဝ်းၶႃႈလူဝ်ႇလႆႈႁၵ်ႉသႃ ႁႂ်ႈႁဝ်းၶႃႈမီးဝႆႉတႄႉၵေႃႈ ပဵၼ်တၢင်းႁူႉလႄႈ လွင်ႈလၵ်းလႅမ်ၼၼ်ႉယဝ်ႉၼႆၶႃႈ။ ၼႆႉပဵၼ်ၶေႃႈထီႉၼိုင်ႈၼေႃႈ။ မၼ်းပွင်ႇဝႃႈ မိူဝ်ႈလဵဝ်ၼႆႉ ပေႃးဝႃႈၶႂ်ႈႁဵတ်းႁၢင်ႈ ၶႂ်ႈႁၢင်ႈလီၼႆၵေႃႈ မၼ်းၵႂႃႇႁဵတ်းလႆႈၶႃႈၼႃႇၼေႃႈ။ သဵင်ႈငိုၼ်းသဵင်ႈတွင်း ႁႂ်ႈၵႂႃႇႁဵတ်းၸိူင်ႉၼႆၼႆႉ မၼ်းလႆႈၼႆၶႃႈ။ ဢၼ်ပေႃႈမႄႈထုၵ်ႇလီလၢတ်ႈၼႄလုၵ်ႈတႄႉၵေႃႈဝႃႈ ယႃႇပေပၵ်းၸႂ်ၼိူဝ်လွင်ႈႁၢင်ႈလီၵူၺ်း ႁႂ်ႈပၵ်းၸႂ်ပႃးလွင်ႈတၢင်းႁူႉတၢင်းႁၼ် ဢၼ်တေႁဵတ်းႁႂ်ႈၸဝ်ႈၵဝ်ႇလၵ်းလႅမ်ၼၼ်ႉၼႆဢေႃႈ။ ၶေႃႈထီႉသွင်ၶႃႈ လူဝ်ႇလႆႈမေႃႁၵ်ႉတူဝ်ႁၵ်ႉၸႂ်တူဝ်ၸဝ်ႈၵဝ်ႇဝႆႉၼႆၶႃႈ။ ပေႃႈမႄႈလူဝ်ႇလႆႈသွၼ်ပၼ်ႁႂ်ႈလုၵ်ႈယိင်းႁူႉၸၵ်း ၵႃႈၶၼ်ၼႂ်းတူဝ်ၸဝ်ႈၵဝ်ႇ ပေႃးယဝ်ႉၵေႃႈ ႁႄႉၵင်ႈၼင်ႇႁိုဝ်တူဝ်ၸဝ်ႈၵဝ်ႇတေဢမ်ႇပဵၼ်ၽေးၼႆၶႃႈၼေႃႈ။ ဢထိၵမၼ်းတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၼၢင်းယိင်းၼႆႉ ပေႃးဝႃႈ ၾၢင်ႉတူဝ်လီလီၼႆ ပေႃးဝႃႈပဵၼ်တႂ်ႈပဵၼ်ၼိူဝ်မႃး ပဵၼ်ၸိူင်ႉၼင်ႇဢွၼ်ႇယိင်းၶဝ်ၼၼ်ႉၼႆ မၼ်းၵေႃႈတိူဝ်ႉၶိုၵ်ႉတေႃႇၸူဝ်ႈတေႃႇပၢၼ်ဢေႃႈၶႃႈၼႃႇ မၼ်းၵိုၵ်းပိုၼ်းၵႂႃႇၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉထီႉသၢမ်ၼႆၶႃႈ သွၼ်ႁႂ်ႈႁူႉၸၵ်းဝၢင်းတူဝ်ၼႆဢေႃႈ။ လူဝ်ႇလႆႈသွၼ်ပၼ်လုၵ်ႈဢွၼ်ႇၼႆႉ မေႃသတိ မေႃယူႇမေႃၵိၼ် ယႃႇပေလၢတ်ႈၶေႃႈမုၼ်းသုၼ်ႇတူဝ်ၸဝ်ႈၵဝ်ႇႁႅင်းၼႃႇ ဢမ်ႇၼၼ်ၵေႃႈ သူင်ႇၶႅပ်းႁၢင်ႈတူဝ်ၸဝ်ႈၵဝ်ႇၼႆႉ ၵႂႃႇပၼ်ၵူၼ်းတီႈၸဝ်ႈၵဝ်ႇဢမ်ႇႁူႉၸၵ်းႁႂ်ႈၼႆၼေႃႈ။ ဢထိၵမၼ်းတႄႉၵေႃႈ ၽူႈၸၢႆးပႅၵ်ႇၼႃႈလႄႈ ၸိူဝ်းၼႆႉၶႃႈ။ ၶေႃႈထီႉသီႇၶႃႈၼေႃႈ မၼ်ႈၸႂ်ၼႂ်းၾၢင်ႁၢင်ႈတူဝ်ၶိင်းတူဝ်ၸဝ်ႈၵဝ်ႇၼႆၶႃႈ။ လူဝ်ႇလႆႈသွၼ်ပၼ်လုၵ်ႈလၢင်းတူဝ်ၸဝ်ႈၵဝ်ႇ လုၵ်ႈလၢၼ်တူဝ်ၸဝ်ႈၵဝ်ႇဝႃႈ လူဝ်ႇလႆႈပဵင်းပေႃးႁၢၼ်ႉၸႂ်ၼိူဝ် ၶိူင်ႈဢင်ႇၵႃႇတူဝ်ၶိင်း ဢၼ်တူဝ်ၸဝ်ႈၵဝ်ႇလႆႈမႃး ယဝ်ႉၵေႃႈမီးတၢင်းသိူဝ်းၸွမ်းမၼ်းၼႆၶႃႈၼေႃႈ။ ဝႃႈၸဝ်ႈၵဝ်ႇတေပီးတေယွမ်တေလမ်တေၶၢဝ် ႁဵတ်းၸိူင်ႉၼႆၶႃႈ။ လူဝ်ႇလႆႈလၢတ်ႈၼႄပၼ်ၶဝ် ႁဵတ်းၸိူင်ႉၼႆၼေႃႈ။ ၶေႃႈထီႉႁႃႈၼႆၶႃႈ လူဝ်ႇႁႂ်ႈၶဝ်ႁူႉၸၵ်းၵႃႈၶၼ်ငိုၼ်းၼႆၶႃႈဢေႃႈ။ ႁႂ်ႈလုၵ်ႈယိင်းႁူႉဝႃႈ ၵူႈလွင်ႈလွင်ႈၼႆႉ မၼ်းၸႂ်ႈဝႃႈလႆႈမႃးလၢႆလၢႆၼၼ်ႉၶႃႈၼႃႇ။ ဢေႃႈ ၵွပ်ႈၼၼ်လႄႈ လူဝ်ႇသွၼ်ႁႂ်ႈၶဝ်မေႃႁဵတ်းၵၢၼ်ၼႆဢေႃႈ။ ၶေႃႈထီႉႁူၵ်းၼႆၶႃႈ လူဝ်ႇသွၼ်ႁႂ်ႈၶဝ်ႁူႉၸၵ်းပိုင်ႈဢိင်တူဝ်ၸဝ်ႈၵဝ်ႇ မီးၼႃႈၵၢၼ်ပဵၼ်ၶွင်တူဝ်ၸဝ်ႈၵဝ်ႇလႄႈ မေႃႁႃငိုၼ်းၼႆၶႃႈ။ ၶေႃႈထီႉၸဵတ်းၼႆၶႃႈ သွၼ်ႁႂ်ႈလုၵ်ႈတူဝ်ၸဝ်ႈၵဝ်ႇၼႆႉ မီးၼမ်ႉၵတ်ႉၶႃႈ။ ယဝ်ႉၵေႃႈပဵၼ်ၵူၼ်းတီႈမေႃႁဵတ်းၼႆၶႃႈၼေႃႈ။ ၵိူတ်ႇပဵၼ်ၵူၼ်းမႃးၼိုင်ႈၵေႃႉ ၵေႃႈလူဝ်ႇလႆႈမေႃႁဵတ်းၵူႈမဵဝ်း ၵူႈမဵဝ်းတႄႉ ဢမ်ႇၸႂ်ႈၵေႃႈ လူဝ်ႇမေႃႁဵတ်းသေမဵဝ်းမဵဝ်းၶႃႈ။ မိူၼ်ၸိူင်ႉဝႃႈ ႁဵတ်းၶဝ်ႈႁဵတ်းၽၵ်းဝႃႈ ၽဵဝ်ႈႁိူၼ်းပတ်းႁိူၼ်းဝႃႈ ယိပ်းၶူဝ်း ဢၼ်ၼၼ်ႉတႄႉၵေႃႈဝႆႉၵွၼ်ႇၶႃႈၼေႃႈ။ ႁဝ်းမေႃႁၢင်ႈ ႁဝ်းၵေႃႈႁဵတ်းၵႂႃႇၼၼ်ႉ ႁဵတ်းၸိူင်ႉၼႆ ႁႂ်ႈႁဝ်းၶႃႈလူဝ်ႇလႆႈမေႃႁဵတ်းၼႆၶႃႈၵွၼ်ႇၼေႃႈ။ မီးပိင်ႇၺႃႇၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉၶႃႈ။ မိူၼ်ၸိူင်ႉၼင်ႇ ႁေႃႈလူတ်ႉႁေႃႈၵႃး ဝႃႈၸိူင်ႉၼႆၼႆဢေႃႈ။ ၶေႃႈထီႉပႅတ်ႇၶႃႈ သွၼ်ႁႂ်ႈမီးလွင်ႈတၢင်းယဵင်ႇငႄႈၼႆၶႃႈဢေႃႈ။ ၼၢင်းယိင်းၼႆႉ လမ်ႇလွင်ႈၼႃႇၼႆၶႃႈ။ ၵၢၼ်တီႈမီးလွင်ႈယဵင်ႇငႄႈဝႆႉယူႇတီႈၼႂ်းတူဝ်ၼႂ်းၸႂ် ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ လွင်ႈဢိင်သရေႇၼႆႉ ပိူၼ်ႈဝႃႈၼႆၶႃႈၼႃႇ။ လူဝ်ႇလႆႈမီးၼႆၶႃႈ။ ၶေႃႈထီႉၵဝ်ႈၼႆၵေႃႈ လူဝ်ႇႁႂ်ႈၶဝ်ႁူႉၸၵ်းႁၢင်ႈသတိ ၽေးဢၼ်ၸၢင်ႈမႃးႁွပ်ႈတူဝ်ယူႇတႃႇသေႇၼႆၶႃႈဢေႃႈ။ ယႃႇပေပၼ်ၵႂႃႇၸွမ်းၽႂ် ၵႃႈဝႃႈၵႃႈပႄႇၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ၵူၼ်းပႅၵ်ႇၼႃႈ ဢမ်ႇၼၼ်ၵေႃႈ ဢူၺ်းၵေႃႉၽႂ်လႂ်သေဢမ်ႇဝႃႈၶႃႈၼႃႇ။ ပေႃးဝႃႈ လုၵ်ႈယိင်းႁဝ်းတေၵႂႃႇလႄႇတီႈၼၼ်ႈတီႈၼႆႈဝႃႈ ၵႂႃႇႁိူၼ်းၶဝ်ၼၼ်ႉၶဝ်ၼႆႉဝႃႈ လူဝ်ႇလႆႈတူၺ်းၵွၼ်ႇဝႃႈ ၵႂႃႇၸွမ်းၽႂ်ၼႆၶႃႈၼေႃႈ။ ပေႃးဝႃႈဢမ်ႇတမ်းၸႂ်လႄႈၵေႃႈ ယႃႇပေပၼ်ၵႂႃႇၼႆၶႃႈ။ ၵမ်းၼႆႉ ၶေႃႈထီႉ 10 ၼႆၶႃႈ လူဝ်ႇသွၼ်ႁႂ်ႈလုၵ်ႈတူဝ်ၸဝ်ႈၵဝ်ႇ မီးလွင်ႈမၼ်ႈၸႂ်ၼိူဝ်ၼႂ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ၶေႃႈထီႉ 11 ၼႆၵေႃႈ သွၼ်ႁႂ်ႈလုၵ်ႈၸဝ်ႈၵဝ်ႇ မေႃႁူႉၸၵ်းပၢၵ်ႈပႅတ်ႈၽွင်ႈ မိူၼ်ၸိူင်ႉၼင်ႇသၢၼ်ၶတ်းၽွင်ႈၼႆၶႃႈၼေႃႈ။ ပိူၼ်ႈၸူဝ်းႁဵတ်းသင် ပိူၼ်ႈၸူဝ်းၵႂႃႇလႄႈ ပေႃးဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ယႃႇပေႁဵတ်းၸွမ်း ယႃႇပေၵႂႃႇၸွမ်းၼႆၶႃႈ။ ၶေႃႈထီႉ 12 ၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ လူဝ်ႇလႆႈသွၼ်ပၼ်လုၵ်ႈယိင်းၼႆႉ လုၵ်ႈယိင်းၼႆႉ မေႃလိူၵ်ႈလဵၼ်ႈႁဵတ်းၵေႃႉ ဢူၺ်းၵေႃႉဢူၺ်းသေႁႃႉ ယဝ်ႉၵေႃႈ လိူၵ်ႈၵေႃႉလိူၵ်ႈၵူဝ် သင်ဝႃႈၸိူဝ်းၼႆႉ လူဝ်ႇသွၼ်ႁႂ်ႈၶဝ်မေႃလိူၵ်ႈၼႆၶႃႈၼေႃႈ။ ၶေႃႈထီႉ 13 ၶႃႈ ယဝ်ႉၵေႃႈ ပၼ်ႁႅင်းၸႂ်ပၼ်လုၵ်ႈယူႇတႃႇသေႇၼႆၶႃႈ။ လွင်ႈဢုၼ်ႇၸႂ်ၼႂ်းၼႃႈႁိူၼ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးဝႃႈလုၵ်ႈဢွၼ်ႇၼႆႉ ၶဝ်မီးလွင်ႈဢုၼ်ႇၸႂ်ၼႂ်းၼႃႈႁိူၼ်းၼႆ ၶဝ်ၵေႃႈမီးႁႅင်းၸႂ် မီးလွင်ႈဢုၼ်ႇၸႂ် ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈဝႅပ်ႉသၢႆႉၶွင် babymind.com ဢွၵ်ႇဝႆႉ တၢင်ႇဝႆႉၼႆၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉသတိထိုင်ပၼ် တင်းၼမ်တင်းလၢႆၶႃႈၼေႃႈ။ ၽႂ်မီးလုၵ်ႈမီးလၢင်း ဢမ်ႇၼၼ်ၵေႃႈ မီးလုၵ်ႈမီးလၢၼ် ပဵၼ်မႄႈယႃႈၼၢင်းယိင်းၼႆၵေႃႈ သျႄးၵႂႃႇၼမ်ၼမ်ၶႃႈ။ ၵူႈၵေႃႉ ယိၼ်းၸူမ်းၵူႈၵေႃႉၶႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ။ ၶၢဝ်ႇငၢဝ်းတီႈဢၼ်ၼႆႉ မၼ်းမိူဝ်ႈၵႆႈၼႆႉ ပဵၼ်လွင်ႈတႄႉတီႈၵိူတ်ႇၶိုၼ်ႈၵမ်းလဵဝ်ယဝ်ႉၼႆၶႃႈ။ ဢေႃႈ မႂ်ႇသုင်ၶႃႈ။